ဢေႃႈၶႃႈ မႂ်ႇသုင် ပီႈၼွင်ႉဢူၺ်းၵေႃႉလႄႈ ၽူႈပၼ်ႁႅင်းၶဝ်တင်းသဵင်ႈၼႆၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ တေဢွၼ်ပီႈၼွင်ႉႁဝ်းၶဝ် ၵႂႃႇလဵပ်ႈႁဵၼ်းတူၺ်း ဢၼ်ပုတ်ႉထၸဝ်ႈႁဝ်းႁေႃးဝႆႉ တႃႇတေမၢၵ်ႈမီးလီၶိုၼ်ႈယႂ်ႇၸၢတ်ႈၼႆႉၼႆၶႃႈၼေႃႈ။ တႃႇတေမၢၵ်ႈမီးၶိုၼ်ႈယႂ်ႇၸၢတ်ႈၼႆႉ ၵမ်းသိုဝ်ႈၼၼ်ႉ လူဝ်ႇလႆႈမီးသီႇပိူင်ၼႆ ပုတ်ႉထၸဝ်ႈႁေႃးဝႆႉၼင်ႇၼႆ။ တႃႇမၢၵ်ႈမီးလီပဵၼ်ၼႆ ၽြႃးပဵၼ်ၸဝ်ႈႁဝ်းႁေႃးဝႆႉၼႂ်း ဢင်ႇၵုတ်ႉတရၼိၵႄႇ ၼင်ႇၼႆယူႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ တီႈၼႂ်းမိူင်းၵေႃးလိယ ဝဵင်းၵတႃႇလပတ်ႉတၼၼ်ႉ မီးၵူၼ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ တီႇၶၸႃႇၼု ၼႆၼၼ်ႉ တွင်ႈထၢမ်တီႈၽြႃးပဵၼ်ၸဝ်ႈလႄႈ ႁႂ်ႈၽြႃးပဵၼ်ၸဝ်ႈႁဝ်းႁေႃးၼႄလၢႆးမၢၵ်ႈမီးလီပဵၼ်ၸၢတ်ႈၼႆႉ ၵမ်းလဵဝ်ၼၼ်ႉသေၵမ်းၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇႁေႃးၼႄဝႃႈ တႃႇတေမၢၵ်ႈမီးလီပဵၼ်ၸၢတ်ႈၼႆႉၼႆၼၼ်ႉ ယင်းမီးယူႇလၢႆးမၼ်းသီႇပိူင်ၼင်ႇၼႆယူႇ။ သီႇပိူင်ၼၼ်ႉတႄႉ မၢႆၼိုင်ႈ ၵုတ်ႉထႃႇၼသမ်ႇပတႃႇ ၵၢၼ်ငၢၼ်းဢၼ်ႁဝ်းႁဵတ်းသၢင်ႈၼၼ်ႉ တေလႆႈပႃးၸႂ်ပႃးၶေႃး ၶတ်းၸႂ်သႂ်ႇႁႅင်းသေႁဵတ်း၊ မီးတၢင်းၶတ်းၸႂ်လၢႆးလဵဝ်ၵူၺ်းၵေႃႈ ပႆႇတဵမ်ထူၼ်ႈ၊ သမ်ႉတေလႆႈမီး တၵ်ႉၶ တေလႆႈမီးလွင်ႈၵတ်ႉၶႅၼ်ႇလူင်ႉလႅၼ်ႇၼိူဝ်ၵၢၼ်ငၢၼ်း၊ ဢၼႃႇလသ တေလႆႈမီးတၢင်းၶတ်းၸႂ် ဢမ်ႇသုတ်ႉဢမ်ႇႁူၼ်၊ ဢုပႃႇယမီႇဝမ်ႇသ တေလႆႈႁူႉလွၵ်းလၢႆးမၼ်းပႃးၸိူဝ်းၼႆႉၼႆယဝ်ႉ။ ၼႂ်းတၢင်းၶတ်းၸႂ်ၼၼ်ႉၵေႃႈ လူဝ်ႇလႆႈမီးလွၵ်းလၢႆးမၼ်းယူႇသၢမ်ပိူင်၊ မီးတၢင်းၶတ်းၸႂ်ယူႇသေတႃႉ သင်သမ်ႉဢမ်ႇလူင်ႉလႅၼ်ႇၼိူဝ်ၵၢၼ်ငၢၼ်းၵေႃႈပႆႇလႆႈ၊ မီးတၢင်းၶတ်းၸႂ်ယူႇ သမ်ႉဢမ်ႇႁဵတ်းထိုင်တီႈၵေႃႈပႆႇပဵၼ်၊ တၢင်းၶတ်းၸႂ်တႄႉမီးယူႇ သမ်ႉဢမ်ႇႁူႉလွၵ်းလၢႆးႁဵတ်းမၼ်း ဢမ်ႇမေႃၶိုင်သၢင်ႈႁၢင်ႈပွင်ၼႆၵေႃႈ တေႃႈဢမ်ႇပဵၼ်မႃးလႆႈၼင်ႇၵဝ်ႇယဝ်ႉ။ မၢႆသွင် ဢရၵ်ႉၶသမ်ႇပတႃႇ တေလႆႈမေႃမႅပ်ႇသိမ်းပႅင်းယဝ်ႉ။ ၶူဝ်းၶွင်ငိုၼ်းၶမ်း ဢၼ်ႁႃမႃးလႆႈၸိူဝ်းၼၼ်ႉ သမ်ႉတေလႆႈမေႃသိမ်းပႅင်းမၼ်းၵွၼ်ႇယဝ်ႉ။ လိူဝ်ၼၼ်ႉ တေလႆႈမေႃတူၺ်းငိုၼ်းၶဝ်ႈငိုၼ်းဢွၵ်ႇ၊ ငိုၼ်းၶဝ်ႈတၵ်းတေလႆႈႁႂ်ႈမၼ်းၼမ်လိူဝ်သေငိုၼ်းဢွၵ်ႇယဝ်ႉ။ ပေႃးငိုၼ်းဢွၵ်ႇမၼ်းၼမ်လိူဝ်သေငိုၼ်းၶဝ်ႈၼႆၵေႃႈ တေႃႈပႆႇပဵၼ်။ တီႈဢၼ်ဢမ်ႇထုၵ်ႇလီသဵင်ႈၼၼ်ႉ ယႃႇႁႂ်ႈမၼ်းသဵင်ႈ။ တၢင်းယၢမ်ႈၸၢႆႇၽူဝ်ႉၸၢႆႇၽႃႉၸိူဝ်းၼၼ်ႉ တေဢမ်ႇလႆႈမီး။ လွင်ႈတေႃႇလွင်ႈၸိူဝ်းၼၼ်ႉ ပဵၼ်လၢႆးၶူဝ်းၶွင်ငိုၼ်းၶမ်းသဵင်ႈၼႆယဝ်ႉ။ တီႈသိမ်းပႅင်းဝႆႉၼၼ်ႉ ၼင်ႇႁိုဝ်တေဢမ်ႇၸၢင်ႈႁူင်ႈၸၢင်ႈႁၢႆ၊ ၼင်ႇႁိုဝ်ၶဵၼ်ႁႃပိူင် တေဢမ်ႇယႃႉလႆႈၸိူဝ်းၼၼ်ႉၵေႃႈ လူဝ်ႇလႆႈလဵပ်ႈႁဵၼ်းႁူႉမီးလွၵ်းလၢႆးမၼ်းၼႆယဝ်ႉ။ မၢႆသၢမ် ၵလျႃႇၼမိတ်ႉတ တေလႆႈမီးဢူၺ်းၵေႃႉလီႁူမ်ႈသၢင်ႈယဝ်ႉ။ ဢူၺ်းလီၵေႃႉဢၼ်ႁူမ်ႈႁဵတ်းၵၢၼ်ငၢၼ်းၸွမ်းၵၼ်ၼၼ်ႉ တေလႆႈပဵၼ်ၵေႃႉဢၼ်ၼမ်ႉၸႂ်သိုဝ်ႈယူဝ်း ပဵၼ်ၵေႃႉဢၼ်ယုမ်ႇယမ်လႆႈ မီးတၢင်းႁူႉတၢင်းႁၼ် ဢမ်ႇဢွၼ်တေႃႇလွင်း ၵိၼ်ယႃႈမဝ်းၵမ် ပဵၼ်ဢူၺ်းၵေႃႉဢၼ်မီးၵတိသၸ်ႉၸႃႇၼိူဝ်ၵၼ်ၸိူဝ်းၼၼ်ႉၼႆယဝ်ႉ။ မၢႆသီႇ သမ်ႇမႃႇဢႃႇၸီႇဝ ၵၢၼ်ႁႃလဵင်ႉတွင်ႉၸဝ်ႈၵဝ်ႇၼၼ်ႉၵေႃႈ ထုၵ်ႇလီပဵၼ်ၵၢၼ်ဢၼ်ၸွမ်းတြႃးလႄႈ ဢမ်ႇတဵၵ်းတဵင်ဢဝ်မႃးတီႈပိူၼ်ႈသေ ပဵၼ်ၵၢၼ်တီႈဢၼ်လွတ်ႈတၢင်းၽိတ်းၼၼ်ႉယဝ်ႉ။ ပေႃးပဵၼ်ၸိူင်ႉၼၼ်ၵွၼ်ႇ ၸင်ႇတေပဵၼ်ၵၢၼ်မၢၵ်ႈမီးလီပဵၼ်သေ ၸင်ႇတေပဵၼ်ၵၢၼ်ႁႃလဵင်ႉတွင်ႉၸွမ်းမႅၼ်ႈတြႃး သမ်ႇမႃႇဢႃႇၸီႇဝယဝ်ႉ။ တႃႇၵူၼ်းႁဝ်းတေမၢၵ်ႈမီးလီပဵၼ် ၶိုၼ်ႈသၢင်ႈၶိုၼ်ႈသုင်ၼၼ်ႉ တေလႆႈမီးၵၢမ်ႇၺၢၼ်ႇဝီႇရိယသၢမ်ပိူင်ယဝ်ႉ။ ပေႃးတင်းသၢမ်ပိူင်မႃးႁူမ်ႈၵၼ်ၸိုင် တၵ်းၶိုၼ်ႈသၢင်ႈၶိုၼ်ႈသုင် ၶၼ်ၶၼ်ၽႂ်းၽႂ်းယူႇၼႆယဝ်ႉ။